မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 4 လွင်ႈ 4 ၶမ်ႈ တူၵ်းမႅၼ်ႈဝၼ်းထီႉ 17 လိူၼ်မၢတ်ႉၶျ် ပီ 2025 ၶႃႈၸၢႆးမဵဝ်း တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႇတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၾၢႆႇၸွႆႈထႅမ်လွင်ႈၵိၼ်ယမ်ႉ ၸၢၵ်ႈၸိုင်ႈလုမ်ႈၾႃႉ WFP တေၵိုတ်းလွင်ႈၸွႆႈထႅမ် ၼႂ်းမိူင်းႁူမ်ႈတုမ် ၸုမ်းပျီႇတူႉၸိတ်ႉပဢူဝ်း PNO လွၵ်ႇငိုတ်ႈ ႁႃၵဵပ်းငိုၼ်းၵူၼ်းမိူင်း။ သိုၵ်းမၢၼ်ႈၸႂ်ႉၵွင်ႈလူင် ႁိူဝ်းမိၼ်တရူၼ်း ပွႆႇမၢၵ်ႇသႂ်ႇၸွမ်းပွၵ်ႉ တီႈဝဵင်းမိူင်းပၢႆး။ ဢဝ်လွင်ႈၸိူဝ်းၼႆႉသေ တေမႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶႃႈဢေႃႈ။ ၶႃႈ ယၢမ်းလဵဝ် ၾၢႆႇၸွႆႈထႅမ်လွင်ႈၵိၼ်ယမ်ႉ ၸၢၵ်ႈၸိုင်ႈလုမ်ႈၾႃႉ WFP World Food Programme တေၵိုတ်းလွင်ႈၸွႆႈထႅမ်လွင်ႈၵိၼ်ယမ်ႉ ၼႂ်းမိူင်းႁူမ်ႈတုမ်လႄႈ တေမီးၽွၼ်းယွၼ်ႈတုမ်ႉတိူဝ်ႉ ႁူဝ်ၵူၼ်း 1 လၢၼ်ႉပၢႆ ၼႆႉ တႄႇဢဝ်ၼႂ်းလိူၼ်ဢေႇပရႄႇ ပီ 2025 ၼႆႉၵႂႃႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈမီးပုၼ်ႈၽွၼ်း ၾၢႆႇၸွႆႈထႅမ်လွင်ႈၵိၼ်ယမ်ႉ WFP ဢၼ်တူၵ်းၼႃႈတီႈမိူင်းႁူမ်ႈတုမ် လၢတ်ႈမိူဝ်ႈဝၼ်းထီႉ 14 လိူၼ်မၢတ်ႉၶျ်ၼႆႉဝႃႈ ယွၼ်ႉတေၵိုတ်းလွင်ႈၸွႆႈထႅမ်ၼႆႉသေ တေတုမ်ႉတိူဝ်ႉၵူၼ်းၸိူဝ်းပႂ်ႉလွင်ႈၸွႆႈထႅမ်ၼႆႉ ႁၢဝ်ႈႁႅင်းယူႇ။ ယွၼ်ႉၵူၼ်းၸိူဝ်းၼႆႉ ဢမ်ႇၸၢင်ႈလႆႈတၢင်းၸွႆႈထႅမ်တီႈလႂ်ၼႆၶႃႈ။ ၶႃႈ ပေႃးမႃးတူၺ်း ၵူၼ်းဢၼ်လႆႈႁပ်ႉလွင်ႈၸွႆႈထႅမ်တီႈ WFP ၼႆႉ တေပဵၼ်ၼၢင်းယိင်းလႄႈလုၵ်ႈဢွၼ်ႇ။ မိူၼ်ၼင်ႇၼၢင်းယိင်းၼႆႉ တေပႃးမႄႈလုၵ်ႈဢွၼ်ႇ ဢၼ်လုၵ်ႈတိုၵ်ႉၵိၼ်ၼူမ်း လိူဝ်ၼၼ်ႉ မႄႈပႃးတွင်ႉ ဢၼ်တိုၵ်ႉလူဝ်ႇလုမ်းလႃး ၸိူဝ်းၼႆႉၼႆၶႃႈ။ ထႅင်ႈသႅၼ်းၼိုင်ႈၵေႃႈ ယွၼ်ႉပၢင်တိုၵ်းသိုၵ်းသိူဝ်သေ ၸိူဝ်းလႆႈမၢတ်ႇၸဵပ်းဝႆႉ မိူၼ်ၼင်ႇ ၵူၼ်းဢမ်ႇမီးၶႅၼ်ၶႃၸိူဝ်းၼႆႉ ပေႃးမႃးႁူမ်ႈၵၼ်ၼႆ မီးႁူဝ်ၵူၼ်းမွၵ်ႈ 35,000 ၵေႃႉၸိူဝ်းၼႆႉ။ ယွၼ်ႉမၢႆမီႈမႂ်ႇ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ထရမ်ႉသေ ပူၼ်ႉမႃးၼႂ်းႁူဝ်လိူၼ်ၾႅပ်ႉဝႃႇရီႇ ပီ 2025 ၼႆႉၵေႃႈ ၸုမ်းၸွႆႈထႅမ် USAID ၵိုတ်းၵၢၼ်ၸွႆႈထႅမ် ပၢႆးယူႇလီ ၸွမ်းလႅၼ်လိၼ်မိူင်းႁူမ်ႈတုမ်မိူင်းထႆးလႄႈ ၸဵမ်ၸၢဝ်းၶိူဝ်းယၢင်းၽိူၵ်ႇယၢင်းလႅင် ပႃးၸဵမ်ပီႈၼွင်ႉတႆး ထူပ်းလွင်ႈယၢပ်ႇမႃးယဝ်ႉၵမ်းၼိုင်ႈၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယၢမ်းလဵဝ် ၸွမ်းၼႂ်းမိူင်းတႆးပွတ်းၸၢၼ်း ဢၼ်ၸုမ်းပျီႇတူႉၸိတ်ႉပဢူဝ်း PNO ၶဝ်ၵုမ်းၵမ်ဝႆႉၼၼ်ႉ ၽူႈမီးပုၼ်ႈၽွၼ်းၶဝ် လွၵ်ႇငိုတ်ႈႁႃၵဵပ်းငိုၼ်းၵူၼ်းမိူင်းၼႆၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းလၢတ်ႈတီႈသိုဝ်ႇၶၢဝ်ႇၼႂ်းပိုၼ်ႉတီႈၶဝ်ဝႃႈ ပဵၼ်ၵူၼ်းသိုၵ်းပျီႇတူႉၸိတ်ႉ PNO ၶဝ်မႃးၵဵပ်းငိုၼ်း ႁိူၼ်းၼိုင်ႈလင် လႆႈပၼ် 50,000၊ လူတ်ႉၵႃးၼိုင်ႈလမ်းၵေႃႈ 50,000၊ သင်ပိုတ်ႇႁၢၼ်ႉၶၢႆၶွင်ၼႆ 50,000 ထိုင် 100,000 ယူႇတီႈသႅၼ်းလဵၵ်ႉသႅၼ်းယႂ်ႇ။ သင်ဢမ်ႇပၼ်ၼႆ ယင်းလွၵ်ႇငိုတ်ႈပႃးဝႃႈ တေဢဝ်မၢၵ်ႇမႃးပွႆႇၼႆၶႃႈ။ ဢၼ်ၶဝ်ၶဝ်ႈႁႃယွၼ်းငိုၼ်းၵေႃႈ ၵမ်ႈပႃႈၼမ် ပဵၼ်ႁိူၼ်းၸၢဝ်းပဢူဝ်း မိူၼ်ၼင်ႇ ၸွမ်းပွတ်းဝဵင်းႁူဝ်ပူင်း ဝဵင်းသီႇသႅင်ႇ ပၢင်လွင်း၊ ထႅင်ႈၾၢႆႇၼိုင်ႈ ပွတ်းဝဵင်းတူၼ်ႈတီး ၵၢတ်ႇလေႃႉ ဝဵင်းဢွင်ႇပၢၼ်း ထိုင်လွၵ်ႉၸွၵ်ႇ၊ ထႅင်ႈၸွမ်းႁိမ်းႁွမ်း ဝဵင်းပၢင်လူင် ဝဵင်းလွႆလႅမ် ၸိူဝ်းၼႆႉၵေႃႈ ၶဝ်ႈႁႃယွၼ်းငိုၼ်းၵူၼ်းဝၢၼ်ႈၼႆၶႃႈ။ ၶႃႈ ၵူၼ်းမိူင်းၶဝ်တႄႉဝႃႈ ၸုမ်းပျီႇတူႉၸိတ်ႉၼႆႉ လႆႈသူင်ႇၵူၼ်းၸွႆႈသိုၵ်းမၢၼ်ႈ ၼႂ်းပၢင်တိုၵ်းလႄႈ ယွၼ်ႉသိုၵ်းမၢၼ်ႈၶဝ် လူဝ်ႇဢဵၼ်ႁႅင်းသေ ၸင်ႇတဵၵ်းယွၼ်းငိုၼ်းၵူၼ်းမိူင်းၵေႃႈ ၸၢင်ႈပဵၼ်လႆႈၼႆၶႃႈ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေ ပီႈၼွင်ႉတႆး ၸိူဝ်းမီးၸွမ်းဝၢၼ်ႈ ဢၼ်လႆႈပူၵ်းႁိူၼ်းယူႇၼႂ်းၵႄႈၸၢဝ်းပဢူဝ်းၶဝ်ၵေႃႈ ဢွၼ်ၵၼ်မႆႈၸႂ် မိူဝ်ႈလဵဝ် ၵၢၼ်ၵဵပ်းငိုၼ်း ပႆႇမႃးထိုင်သေတႃႉ မိူဝ်းၼႃႈ သင်မႃးထိုင်ၼႆ တေထူပ်းလွင်ႈယၢပ်ႇတင်းၼမ် ယွၼ်ႉဝႃႈ ဢမ်ႇၸၢင်ႈႁႃငိုၼ်းတီႈလႂ်မႃးသႂ်ႇပၼ်ၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ၼႂ်းၶၢဝ်းတၢင်း 15 ဝၼ်းၼႆႉ သိုၵ်းမၢၼ်ႈၸႂ်ႉၵွင်ႈလူင် ႁူဝ်းမိၼ် တရူၼ်း မႃးပွႆႇမၢၵ်ႇသႂ်ႇၸွမ်းပွၵ်ႉတီႈဝဵင်းမိူင်းပၢႆးလႄႈ ႁဵတ်းႁႂ်ႈႁိူၼ်းၵူၼ်းဝၢၼ်ႈ ၾႆးမႆႈလူႉၵွႆ 15 လင်ပၢႆၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်း လၢတ်ႈတီႈသိုဝ်ႇၶၢဝ်ႇၼႂ်းပိုၼ်ႉတီႈၶဝ်ဝႃႈ တႄႇဝၼ်းထီႉ 1 ထိုင်ဝၼ်းထီႉ 15 လိူၼ်မၢတ်ႉၶျ်ၼႆႉၵူၺ်း သိုၵ်းမၢၼ်ႈထႅမ်ႁႅင်းသိုၵ်းယဝ်ႉ ၸႂ်ႉၵွင်ႈလူင်ပိုတ်းယိုဝ်းၸွမ်းၼႂ်းပွၵ်ႉဝဵင်းမိူင်းပၢႆး ယင်းၸႂ်ႉပႃးတရူၼ်းလၢႆလမ်းမႃးပွႆႇမၢၵ်ႇပႃးၼႆၶႃႈ။ ယွၼ်ႉၼၼ် ႁိူၼ်းယေးၵူၼ်းမိူင်းၵေႃႈ လူႉၵွႆတင်းၼမ်ၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ဢၼ်ၸုမ်းသိုၵ်းယၢင်းလႅင် KNDF ၶဝ်ဢွၵ်ႇဝႆႉၼၼ်ႉ တႅမ်ႈပႃးဝႃႈ ဢၼ်သိုၵ်းမၢၼ်ႈၶဝ်ပွႆႇၼႆႉ ဢမ်ႇၸႂ်ႈၼႂ်းပိုၼ်ႉတီႈၸုမ်းယိပ်းၵွင်ႈၵၢင်ႇၶဝ်ယူႇ ၼႆႉလႆႈဝႃႈၽိတ်းပၵ်းပိူင်မၢႆမီႈလႄႈ ပူၼ်ႉပႅၼ်သုၼ်ႇလႆႈၵူၼ်းၼႆၶႃႈ။ ပူၼ်ႉမႃးၼႂ်းႁူဝ်ပီ 2025 ၼႆႉၵေႃႈ သိုၵ်းမၢၼ်ႈယူႇတီႈတပ်ႉ ၶမယ 422 သေ ၸႂ်ႉၵွင်ႈလူင်ယိုဝ်းၵႂႃႇၵူႈႁူးၵူႈတၢင်းလႄႈ ႁဵတ်းႁႂ်ႈၵူၼ်းဝၢၼ်ႈၶဝ် ဢမ်ႇၸၢင်ႈႁဵတ်းၵၢၼ်တႃႇႁႃလဵင်ႉတွင်ႉ။ ယၢမ်းလဵဝ်သမ်ႉ ၸႂ်ႉပႃးတရူၼ်း ႁိူဝ်းမိၼ်ထႅင်ႈလႄႈ ၵူၼ်းမိူင်းၶဝ်ဢွၼ်ၵၼ်မႆႈၸႂ် ပၢင်တိုၵ်းၼႆႉ သင်တေပဵၼ်ၵႂႃႇၶၢဝ်းယၢဝ်းၼႆၸိုင် တေထူပ်းလွင်ႈယၢပ်ႇၵိၼ်းၸႂ်လိူဝ်ၼႆႉၼႆၶႃႈ။ ၶႃႈ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈ လႆႈထႅင်ႈတီႈ Shan News TV Facebook Page ၶႃႈဢေႃႈ။ ယဝ်ႉၵေႃႈ တၢင်း YouTube တၢင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။